မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝၼ်းဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတီႈလိၼ် လွင်ႈယိုတ်းတီႈလိၼ်ၼႆၶႃႈ။ ပေႃးယဝ်ႉၵေႃႈ ၵဝ်ႈလွင်ႈလီႁူႉ ဢွၼ်တၢင်းတီႈႁဝ်းၶႃႈ တေသိုဝ်ႉတီႈလိၼ် ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈဝဵင်းလူင်တူၼ်ႈတီးၶႃႈ။ ၶွင်ႇသီႇသိုၵ်းမၢၼ်ႈ သိမ်းဢဝ်ပႅတ်ႈတီႈလိၼ် ဢၼ်ႁဵတ်းလွၵ်းႁဵတ်းလွၵ်းသေၵေႃႈ ၶၢႆဢၢၼ်ႇႁူဝ်ပၢၵ်ႇဢေႇၵႃႉမၼ်းၼႆၶႃႈဢေႃႈ။ တီႈၸႄႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်း ဢၼ်ပဵၼ်ငဝ်ႈၸိုင်ႈမိူင်းတႆးၼၼ်ႉ ၶွင်ႇသီႇသိုၵ်းမၢၼ်ႈ သိမ်းဢဝ်ပႅတ်ႈတီႈလိၼ် ၸိူဝ်းဢၼ်ပိူၼ်ႈႁဵတ်းလွၵ်းႁဵတ်းလွၵ်းသေ ၶၢႆတၢင်းၵႂၢင်ႈၼႃႈလိၼ် ဢၢၼ်ႇႁူဝ်ပၢၵ်ႇဢေႇၵႃႉမၼ်း သမ်ႉဢမ်ႇလၢတ်ႈၸဝ်ႈမၼ်းၼႆဢေႃႈ။ ၵူၼ်းပိုၼ်ႉတီႈလၢတ်ႈတီႈသိုဝ်ႇၶၢဝ်ႇ MPA ဝႃႈ တီႈလိၼ်ၸိူဝ်းၼၼ်ႉ တေမီးႁိမ်း ၸၼ်ႉၸွမ်ပုတ်ႉထ ၽြႃးၶၢဝ် ဝဵင်းတူၼ်ႈတီး ႁိမ်းဝၢၼ်ႈၼိဝ်ႉမိုဝ်းလႄႈ ဝၢၼ်ႈတူင်ႇၶျႃး ဢၼ်မီးႁိမ်းတၢင်းၵႂႃႇ မူၺ်ႇတေႃႇၵၢတ်ႇၵူႇ ၸိူဝ်းၼၼ်ႉ။ ႁိမ်းဝၢၼ်ႈၼိဝ်ႉမိုဝ်းၼႆႉ မီးဢေႇၵႃႉမၼ်း 300 ပၢႆ ၼၼ်ႉပဵၼ်တီႈလိၼ်ၵူၼ်းဝၢၼ်ႈၶႃႈဢေႃႈ။ ႁိမ်းၸၼ်ႉၸွမ်ပုတ်ႉထတႄႉၵေႃႈ သိမ်းဢဝ်ၵႃႈႁိုဝ်တႄႉၵေႃႈ ဢမ်ႇႁူႉ ၵူၺ်းၵႃႈဝႃႈ ၼၼ်ႉတႄႉပဵၼ်တီႈလိၼ်လူင်ပွင်ၸိုင်ႈၸဵမ်ပိုင်းဢေႃႈ။ ၵူၼ်းဢၼ်မႃးသိုဝ်ႉၼႆႉသမ်ႉ ဢမ်ႇပႃးၵူၼ်းပိုၼ်ႉတီႈ ပဵၼ်ၵူၼ်းတၢင်ႇတီႈ လွၼ်ႉလွၼ်ႉၶဝ်ၵူၺ်း ၼႆၶႃႈဝႃႈၼႃႇ။ တီႈလိၼ်ၼၼ်ႉ မီးတီႈဝၢၼ်ႈၼိဝ်ႉမိုဝ်း သမ်ႉပႃးၵႂႃႇသၢမ်လွၵ်း ၼႆၶႃႈဝႃႈ။ ဢၼ်ၼႆႉၵေႃႈ ပဵၼ်တီႈလိၼ်ၵူၼ်းတီႈဢၼ်ပိူၼ်ႈလၢတ်ႈၼႄၼႆၶႃႈၼႃႇ။ လွင်ႈဝႃႈတေသိမ်းတီႈလိၼ်ၼႆၵေႃႈ ဢမ်ႇလၢတ်ႈၸဝ်ႈမၼ်း။ ဢၼ်မႃးသိမ်းဢဝ်ၼႆႉ ပဵၼ်တပ်ႉသိုၵ်းလႄႈ ပလိၵ်ႈႁၢၼ်ၶဝ်။ တီႈလိၼ်မွၵ်ႈ 300 ဢေႇၵႃႉ ဢၼ်မီးတီႈဝၢၼ်ႈၼိဝ်ႉမိုဝ်းၼၼ်ႉ ငိၼ်းဝႃႈၶဝ်သိမ်းဢဝ် တႃႇတေႁဵတ်းႁူင်းႁဵၼ်းသွၼ်ပၢႆးလဵၼ်ႈႁႅင်း။ ၶွင်ႇသီႇတပ်ႉသိုၵ်းလႄႈ တီႈလိၼ်ဢၼ်မီးႁိမ်းၸၼ်ႉၸွမ်ပုတ်ႉထသမ်ႉၼႆႉ ပဵၼ်တႃႇႁဵတ်းပၢင်ႇၵႃးလူင်လႄႈ တႃႇတေတိူဝ်းၶႂၢၵ်ႈသဵၼ်ႈတၢင်းၵႃး။ ႁူဝ်ႉဢုတ်ႇဢၼ်ပိူၼ်ႈၶၢတ်ႈဝႆႉ ဝၢင်းပိူၼ်ႈၼၼ်ႉၵေႃႈ ၶဝ်တႄႇယႃႉ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 3။ တီႈလိၼ်တီႈဝၢၼ်ႈၼိဝ်ႉမိုဝ်းသမ်ႉ ယူႇတႂ်ႈၵုမ်းၵမ် မုၵ်ႉၸုမ်း PNO သိုၵ်းပျီႇတူႉၸိတ်ႉပဢူဝ်း PNO သမ်ႉ သိမ်းဢဝ်တီႈလိၼ်ၵူၼ်းဝၢၼ်ႈသေ ႁဵတ်းလွၵ်းယဝ်ႉ ၶၢႆၵိၼ်ဝႆႉ။ လိၼ်ၵူၼ်းမိူင်းၼႆႉ တပ်ႉသိုၵ်းမၢၼ်ႈ တပ်ႉသိုၵ်းပဢူဝ်းၶဝ် ၶႂ်ႈသိမ်းၸိူင်ႉႁိုဝ်ၵေႃႈသိမ်းလႄႈ ဢမ်ႇတမ်းၸႂ်လႆႈ ဝႃႈႁဵတ်းၼႆ။ လိူဝ်သေသိုၵ်းသွင်ၸုမ်းယဝ်ႉ ၵူၼ်းလၵ်းလိင်းၵမ်ႈၽွင်ႈသမ်ႉ လွၵ်းလိၼ်ဢၼ်မီးႁိမ်းၸၼ်ႉၸွမ်ပုတ်ႉထၼၼ်ႉ ႁဵတ်းလွၵ်း 100 ထတ်းပၢၼ်ႇမွၼ်းသေ ၶၢႆၵိၼ် ၼိုင်ႈလွၵ်းလႂ် 200 သႅၼ်။ ၵူၼ်းတၢင်ႇတီႈသီႇလႅၼ်သမ်ႉ ဢမ်ႇႁူႉသေ မႃးသိုဝ်ႉဢဝ်။ ၵွပ်ႈပိူဝ်ႈၼႆလႄႈ ပေႃးဢမ်ႇႁူႉလွင်ႈတၢင်းမၼ်းလီလီသေ လႃႈလီႈသိုဝ်ႉတီႈလိၼ်ၼႆႉ ၸၢင်ႈထုၵ်ႇတၢင်းယၢပ်ႇၽိုတ်ႇ ၸိူင်ႉၼင်ႇၼႆယဝ်ႉၼႆဢေႃႈ။ တၢင်းၾၢႆႇလုမ်းၽွင်းငမ်း ၸႄႈဝဵင်းတူၼ်ႈတီးၵေႃႈ ပိုၼ်ၽၢဝ်ႇဝႆႉဝႃႈ လီလႆႈၾၢင်ႉသတိ ဢၼ်ပိူၼ်ႈပိုၼ်ၽၢဝ်ႇၶၢႆတီႈလိၼ်ၼိူဝ်ဢွၼ်ႇလၢႆး။ ၵူၼ်းၶၢႆတီႈလိၼ်ၵေႃႈ တေလႆႈႁဵတ်းႁႂ်ႈမၼ်းထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ၊ ပေႃးဢမ်ႇႁဵတ်းၸွမ်း တေလႆႈဢဝ်တၢင်းၽိတ်းၸွမ်းၼင်ႇပၵ်းပိူင် ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလွင်ႈယႂ်ႇၶႃႈၼႃႇ။ ၶေႃႈမုၼ်းၼႆႉ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင် တႅမ်ႈတၢင်ႇဝႆႉ ဝႃႈၼႆၶႃႈဢေႃႈ။ မၢင်ၵေႃႉၶႃႈၼေႃႈ ၵေႃႈယူႇတီႈၵႆႁေ သိုဝ်ႉဝႆႉလွၵ်းလိၼ်တီႈတူၼ်ႈတီးဝႃႈသင်ဝႃႈ ၸိူဝ်းၼႆႉၼႆၼေႃႈ။ မၢင်ၵေႃႉၵေႃႈ တေႁူႉၶၢဝ်ႇဢၼ်ၼႆႉယဝ်ႉ၊ မၢင်ၵေႃႉၵေႃႈ တေဢမ်ႇပႆႇႁူႉၶႃႈၼႃႇ။ ၸွင်ႇမၼ်းပႃးတီႈလိၼ်တူဝ်ၸဝ်ႈၵဝ်ႇႁႃႉလႄႈ ၸိူဝ်းၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈႁပ်ႉႁူႉလႄႈ လႆႈထၢမ်လွင်ႈငဝ်းလၢႆးမၼ်းၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉၶႃႈ တေဢွၼ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်း တၢင်းႁူႉတၢင်းႁၼ် ၵဝ်ႈလွၵ်းလၢႆး လမ်ႇလွင်ႈ ဢၼ်ႁဝ်းၶႃႈ လီႁူႉ မိူဝ်ႈႁဝ်းၶႃႈတေသိုဝ်ႉတီႈလိၼ်။ ၶေႃႈထီႉၼိုင်ႈၶႃႈ ႁဝ်းၶႃႈလူဝ်ႇလႆႈႁူႉဝႃႈ တီႈလိၼ်ႁဝ်းၶႃႈၼၼ်ႉ ယူႇဝႆႉတီႈလႂ်၊ ယူႇဝႆႉဝၢၼ်ႈလႂ်၊ ဢိူင်ႇလႂ်၊ ဝဵင်းလႂ်၊ မိူင်းလႂ်၊ ယူႇၸမ်တၢင်းလႂ် ၵႂႃႇတၢင်းလႂ် လႄႈ ၸိူဝ်းၼႆႉ ႁဝ်းလူဝ်ႇလႆႈတူၺ်း ႁဝ်းလူဝ်ႇလႆႈတူၺ်းပႃးၼႂ်း Google Map ၽၢင်ၸိူဝ်းၼႆႉပႃး ႁဵတ်းၼႆၼေႃႈ။ ထီႉသွင်ၶႃႈ တၢင်းၶဝ်ႈတၢင်းဢွၵ်ႇမၼ်းၼႆႉ ၸွင်ႇမၼ်းတိတ်းၸပ်းသဵၼ်ႈတၢင်း ၸွင်ႇမၼ်းမီးတၢင်း မၼ်းမီးၸမ်ဢီႈသင် တၢင်းသၢႆႉၵႂႃႇတၢင်းလႂ် တၢင်းၶႂႃၵႂႃႇတၢင်းလႂ် လႄႈ ၸိူဝ်းၼႆႉ ႁဝ်းလူဝ်ႇလႆႈလဵပ်ႈႁဵၼ်းတူၺ်းၼႆၶႃႈ။ ၶေႃႈထီႉသၢမ်ၼႆဢေႃႈ ႁဝ်းၶႃႈလူဝ်ႇလႆႈတူၺ်းဝႃႈ မၼ်းၸမ်တီႈလႂ်ၽွင်ႈ ပိုၼ်ႉတီႈဢၼ်တီႈႁဝ်းၶႃႈသိုဝ်ႉၼၼ်ႉ ႁဵတ်းၼႆဢေႃႈ။ မၼ်းမိူၼ်ၸိူင်ႉၼင်ႇဝႃႈ ၸွင်ႇမၼ်းမီးၸမ်ပိုၼ်ႉတီႈဢၼ်တေၸၢင်ႈပိူၼ်ႈထုၵ်ႇၶႂၢၵ်ႈႁႃႉ ပိူၼ်ႈတေၶႂၢၵ်ႈႁႃႉ သင်ႁႃႉ လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈတူၺ်းပႃးၼႆၶႃႈ။ ယဝ်ႉၵေႃႈ ထီႉသီႇၶႃႈ ႁဝ်းၶႃႈလူဝ်ႇလႆႈဝူၼ်ႉမိူဝ်းၼႃႈၶႃႈၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉတီႈလိၼ်တီႈၼႆႈယဝ်ႉ မိူဝ်းၼႃႈၼႆႉ မၼ်းတေၸၢင်ႈႁဵတ်းဢီႈသင်လႆႈ၊ မိူဝ်းၼႃႈမၼ်းတေၸၢင်ႈပဵၼ်ၸိူင်ႉႁိုဝ်၊ မိူဝ်းၼႃႈၸွင်ႇမၼ်းတေၸၢင်ႈပဵၼ်ၼမ်ႉထူမ်ႈ ၼမ်ႉၸွင်ႇတေၸၢင်ႈမႃးထိုင်ႁႃႉ တီႈၼႆႈၼႆႉၼႆၵေႃႈ လူဝ်ႇလႆႈဝူၼ်ႉပႃး။ ၵွပ်ႈပိူဝ်ႈဝႃႈ မၢင်တီႈၼႆႉၶႃႈၼႃႇ သိုဝ်ႉယဝ်ႉ မၢင်ၵေႃႉသိုဝ်ႉႁိူၼ်းယဝ်ႉ သိုဝ်ႉတီႈလိၼ်ယဝ်ႉ သိုဝ်ႉႁိူၼ်းယဝ်ႉ ႁဵတ်းႁိူၼ်းယဝ်ႉၵေႃႈ ၶၢဝ်းၾူၼ်မႃးၵေႃႈ ၼမ်ႉထူမ်ႈ ၼမ်ႉထူမ်ႈပဵင်းလင်ၶၢႆးၼႆႉ ႁိူၼ်းၵေႃႈတိုၵ်ႉႁဵတ်းယဝ်ႉၵူၺ်းၼႆၵေႃႈ ယၢပ်ႇၽိုတ်ႇၵိၼ်းၸႂ်ၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈ ၶေႃႈထီႉႁႃႈ လူဝ်ႇလႆႈလဵပ်ႈႁဵၼ်းတူၺ်းဝႃႈ ပိုၼ်ႉတီႈတီႈႁဝ်းၶႃႈသိုဝ်ႉၼၼ်ႉ ၸွင်ႇမၼ်းၸၢင်ႈၵေႃႇသၢင်ႈ ၸွင်ႇမၼ်းၸၢင်ႈႁဵတ်းႁိူၼ်း ၸွင်ႇမၼ်းၸၢင်ႈႁဵတ်းႁိူၼ်းတိုၵ်း ႁၢင်ႈလႆႈၼႆၶႃႈၼေႃႈ။ မၢင်ပိုၼ်ႉတီႈပိူၼ်ႈႁႄႉႁၢမ်ႈဝႆႉၶႃႈလႄႈၼေႃႈ ဝႃႈတီႈၼႆႈၼႆႉ ၸွင်ႇမၼ်းၸၢင်ႈႁဵတ်းႁႃႉ ၸွင်ႇမၼ်းၸမ်ၶႂၢင်ႁိူဝ်းမိၼ်ႁႃႉ သင်ႁႃႉ ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉႁူၵ်းၶႃႈ တီႈလိၼ်တီႈႁဝ်းၶႃႈတေသိုဝ်ႉၼၼ်ႉ ၸွင်ႇမၼ်းပဵၼ်တၢင်းၵၢၼ် ၸွင်ႇမၼ်းမီးဝႂ်တီႈလိၼ် ဢၼ်ၼႆႉလမ်ႇလွင်ႈၶႃႈၼႃႇ ဢေႃႈ ၸွင်ႇမၼ်းမီးဝႂ်တီႈလိၼ်ၶႃႈႁိုဝ် ႁဵတ်းၼႆၼေႃႈ။ မၢင်ပွၵ်ႈၼႆႉ ႁဝ်းၶႃႈသိုဝ်ႉႁေ ၸၢႆႇငိုၼ်းႁေ သင်ႁေ ႁဵတ်းၼႆ ၵူၺ်းၵႃႈဝႃႈ မၼ်းဢမ်ႇမီးလိၵ်ႈၶႃႈၼေႃႈ ဢမ်ႇမီးၽိုၼ်လိၵ်ႈ ပဵၼ်လိၵ်ႈပဵၼ်လၢႆး ဝႂ်ပဵၼ်လိၵ်ႈပဵၼ်လၢႆး ႁဵတ်းၸိူင်ႉၼႆၵေႃႈ ပေႃးပဵၼ်တႂ်ႈပဵၼ်ၼိူဝ်မႃး ႁဝ်းၵေႃႈဢမ်ႇမီးသင်သေ လၵ်းထၢၼ် တႃႇတေၵႂႃႇၼႄၵႂႃႇႁင်းၶႃႈၼေႃႈ။ ဢထိၵမၼ်းတႄႉၵေႃႈ လူဝ်ႇဝႃႈ ၸွင်ႇမၼ်းမီးဝႂ်ၼႆၶႃႈ။ ၶေႃႈထီႉၵဝ်ႈၼႆၶႃႈ ၶေႃႈထီႉၵဝ်ႈ ဢေႃႈ ၶေႃႈထီႉၸဵတ်းၶႃႈၼေႃႈ။ ၶေႃႈထီႉၸဵတ်းၼႆႉၵေႃႈ ၶေႃႈထီႉႁူၵ်းႁေ ၶေႃႈထီႉၸဵတ်းႁေၼႆႉၵေႃႈ မိူၼ်ၵၼ်ၼေႃႈၶႃႈ။ မိူၼ်ၼင်ႇဝႃႈ ပေႃးဝႃႈႁဝ်းၶႃႈႁူႉဝႃႈ တီႈလိၼ်တီႈၼၼ်ႈ မၼ်းမီးဝႂ် ယဝ်ႉၵေႃႈ မၼ်းထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈႁႃႉ ၼႆၵေႃႈ ႁဵတ်းႁႂ်ႈမၼ်းထုၵ်ႇမႅၼ်ႈ။ ပေႃးႁဝ်းႁူႉဝႃႈ တီႈလိၼ်ၼၼ်ႉ မၼ်းမီးဝႂ်ယဝ်ႉၼႆၵေႃႈ ၶေႃႈထီႉၸဵတ်းၵေႃႈ ၶႂ်ႈဝႃႈၼႆ ႁဝ်းလူဝ်ႇႁဵတ်းႁႂ်ႈမၼ်းထုၵ်ႇမႅၼ်ႈ။ မိူၼ်ၼင်ႇဝႃႈ ပေႃးဝႃႈႁဝ်းၶႃႈသိုဝ်ႉယဝ်ႉၵေႃႈ ဢူၼ်းပဵၼ်ၸိုဝ်ႈႁဝ်းၵမ်းလဵဝ် ႁဵတ်းၼႆၼႃႇ ၶႂ်ႈဝႃႈႁဵတ်းၼႆ။ ၵမ်းၼႆႉ ၶေႃႈထီႉပႅတ်ႇၶႃႈ ပိုၼ်ႉတီႈဢၼ်တီႈႁဝ်းၶႃႈသိုဝ်ႉၼၼ်ႉ မၼ်းႁဵတ်းသင်လႆႈၽွင်ႈ ၸွင်ႇမၼ်းႁဵတ်းႁိူၼ်းလႆႈၼႆၶႃႈၼေႃႈ။ ဢၼ်ၶေႃႈၼႆႉၼႆႉ ပေႃးထွမ်ႇတူၺ်း မိူၼ်ႁၢင်ႈမၼ်းတေပႅၵ်ႇပႅၵ်ႇဝႆႉ ႁဝ်းၶႃႈဢမ်ႇဝူၼ်ႉထိုင်ၶႃႈၼေႃႈ။ ၵူၺ်းၵႃႈ မၼ်းမီးၶႃႈဝႃႈၼႃႇ တီႈလိၼ်မၢင်တီႈၼႆႉ ႁဵတ်းႁိူၼ်းလႆႈ မၢင်တီႈဢမ်ႇႁဵတ်းႁိူၼ်းလႆႈ ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းပႃးၼႆၶႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ သင်ဝႃႈတီႈလိၼ် ပိုၼ်ႉတီႈ တီႈလိၼ်ဢၼ်သူယူႇၼၼ်ႉ ၸွင်ႇမၼ်းလွတ်ႈၽေးၼႆဝႃႈၼႃႇ ၼေႃႈ။ မိူၼ်ၸိူင်ႉၼင်ႇဝႃႈ မၼ်းတေမီးၶႃႈၼေႃႈ တီႈလိၼ်မၢင်တီႈၼႆႉ မၼ်းပဵၼ်သွင်သီၼႆ ၶဝ်ဝႃႈၸိူင်ႉႁိုဝ် မိူၼ်ၼင်ႇဝႃႈ မၼ်းယူႇႁိမ်းၸမ်တီႈဢၼ်ပိူၼ်ႈတေၶႂၢၵ်ႈတၢင်းႁႃႉ ပိူၼ်ႈတေႁဵတ်းဢၼ်ၼၼ်ႉဢၼ်ၼႆႉႁႃႉ ပိူၼ်ႈတေၵေႃႇသၢင်ႈႁႃႉ လႄႈၸိူင်ႉၼႆ မိူၼ်ၸိူင်ႉၶၢဝ်ႇဢၼ်တီႈႁဝ်းၶႃႈထွမ်ႇၵႂႃႇလႄႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈထတ်းတူၺ်းပႃး ပေႃးဝႃႈႁဝ်းၶႃႈတေသိုဝ်ႉၼႆ ႁဝ်းၶႃႈလူဝ်ႇလႆႈတူၺ်းလီလီၵွၼ်ႇဝႃႈ တီႈလိၼ်ဢၼ်ၼႆႉ ပဵၼ်တွၼ်ႈတႃႇၵူၼ်းဝၢၼ်ႈယူႇသဝ်းတႄႉဢေႃႈ၊ မၼ်းပဵၼ်ဝၢၼ်ႈ မၼ်းပဵၼ်လိၼ်တီႈၵူၼ်းဝၢၼ်ႈတေလႆႈယူႇသဝ်းတႄႉဢေႃႈၼႆ ႁႂ်ႈႁဝ်းၶႃႈဢဝ်ၶၢဝ်းယၢမ်းႁေ လဵပ်ႈႁဵၼ်းႁေ တူၺ်းလီလီယဝ်ႉၵေႃႈ ၸင်ႇၵွႆႈတႅပ်းတတ်းၸႂ်သိုဝ်ႉၼႆ တေတိုဝ်းလီၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉၵႂႃႇယဝ်ႉၼႆ မၼ်းတေလႆႈဝႃႈၸိူင်ႉႁိုဝ် ငိုၼ်းၼႆႉ ဢမ်ႇငၢႆႈငၢႆႈၶႃႈၼေႃႈ။ တႃႇတေၵဵပ်းႁွမ်တွမ်ၸူးငိုၼ်းတွင်းႁေၵေႃႈ မႃးသိုဝ်ႉတီႈလိၼ်ၼႆႉ မၼ်းၵေႃႈသမ်ႉဢမ်ႇငၢႆႈႁဵတ်းၼႆၼၼ်ႉၶႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈဢမ်ႇပႆႇသိုဝ်ႉၼၼ်ႉတႄႉၵေႃႈ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းတူၺ်းလီလီၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉ ယဝ်ႉၵေႃႈထႅင်ႈၶေႃႈၼိုင်ႈ ဢမ်ႇပႆႇမူတ်းၶႃႈၼႃႇ။ ၶေႃႈဢၼ်တီႈဝႃႈ မီးဝႂ်တီႈလိၼ်ၼၼ်ႉ မီးယဝ်ႉၶႃႈၼေႃႈ။ ယဝ်ႉၵေႃႈ လဵပ်ႈႁဵၼ်းတူၺ်းပိုၼ်ႉတီႈတီႈၼၼ်ႈဝႃႈ ပဵၼ်ႁိုဝ် ပိူၼ်ႈယူႇပိူၼ်ႈသဝ်း ပဵၼ်ၸိူင်ႉႁိုဝ်ၽွင်ႈ သိင်ႇဝႅတ်ႉလွမ်ႉၸိူင်ႉၼႆ။ ယဝ်ႉၵေႃႈ လဵပ်ႈႁဵၼ်းပႃးပိုၼ်းၶႃႈဝႃႈၼႃႇ ပိုၼ်းတီႈၼၼ်ႈၼၼ်ႉ ပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ မၢင်ပွၵ်ႈတႄႉ သိုဝ်ႉၵႂႃႇယဝ်ႉၼႆ ပိုၼ်ႉတီႈတီႈလိၼ်ၼၼ်ႉ မီးၵူၼ်းသဵင်ႈဝႆႉႁႃႉ မီးႁၢင်ႈႁႅၼ်းၼႆ မႃး ႁဝ်းယုၵ်ႉတူဝ်ယၢင်ႇမၼ်းၶႃႈၵေႃႈၼေႃႈ မီးပိုၼ်းႁၢင်ႈႁႅၼ်းဝႆႉဝႃႈၼႆၵေႃႈ ႁဝ်းၶႃႈလူဝ်ႇလႆႈဝူၼ်ႉတူၺ်းပႃးၼႆၶႃႈ။ ယဝ်ႉၵေႃႈ ၶေႃႈၼိုင်ႈ ႁဝ်းၶႃႈလူဝ်ႇလႆႈၵိူဝ်းၵုမ်ႇ ၽူႈမီးတၢင်းႁူႉၶဝ်ၼေႃႈ ၽူႈလူင်ႉလႅၼ်ႇၾၢႆႇမၢႆမီႈၶဝ် ၸိူဝ်းၼႆႉပႃးၵေႃႈလီဝႃႈ ပေႃးႁဝ်းသိုဝ်ႉတီႈလိၼ်တီႈၼႆႈၼႆ ၸွင်ႇမၼ်းပဵၼ်ႁၢင်ႈၶႃႈ ၸွင်ႇမၼ်းတေလွတ်ႈၽေးႁႃႉ လႄႈၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ ဢၼ်ပၼ်တၢင်းႁူႉ ၵဵဝ်ႇၵပ်းလွင်ႈၵၢၼ်သိုဝ်ႉတီႈလိၼ်သိုဝ်ႉႁိူၼ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၶႂ်ႈၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈ။ ပေႃးႁၼ်ထိုင်ဝႃႈ မီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။